ၼၢင်းဢဵၵ်ႇ မႃးၼႆႉၵမ်း ၼၢင်းဢဵၵ်ႇ။ ၼိုင်ႈ သွင် သၢမ်။ ဢေႃႈ ၸိုဝ်ႈႁွင်ႉ ငိုၼ်းႁွမ်ၶႃႈဢေႃႈ။ မိူဝ်ႈၼႆႉ မႃးႁပ်ႉၼႃႈတီႈပဵၼ် မႃးႁပ်ႉၼႃႈတီႈပဵၼ်ၼၢင်းႁၢႆႉၼႆၶႃႈ။ ဢေႃႈ ၵႃႈပူၼ်ႉမႃးလူး။ ၵႃႈပူၼ်ႉမႃးလႄႈ ပဵၼ်ၼၢင်းဢဵၵ်ႇ။ ၵႃႈပူၼ်ႉမႃးပဵၼ်ၼၢင်းဢဵၵ်ႇၼႆၶႃႈၼေႃႈ။ ႁဵတ်းသင် မိူဝ်ႈၼႆႉ မႃးပဵၼ်ၼၢင်းလၢႆႉပႅတ်ႈၶႃႈ။ ဢေႃႈ မႃး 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 မႃးႁႃလၢၼ်ၼႆႉ။ ဢိူဝ်ႈ ယႃႇ မိူဝ်ႈၵႆႈ ပႆလႄႈ ပႆလႄႈ မၼ်းၼႆႉ တိုၵ်ႉ ယၢင်ႈၶိုၼ်းၼႃႇ ၶိုၼ်းႁဵတ်းႁႂ်ႈမိူၼ်ၵဝ်ႇၶိုၼ်း ၶိုၼ်းႁဵတ်းမိူၼ်ၵဝ်ႇၶိုၼ်း မၼ်းၼႆႉ ပႆလႄႈ တိုၵ်ႉၵႂႃႇသဵပ်ႇပၵ်းသဵပ်ႇပိၵ်ႉမၼ်းၼႃႇဝႃႈ။ ဢဝ် ဢုပ်ႇၵၼ်ၼႃႇမႄႈ ပဵၼ်ၼၢင်းၼႄႇ။ ဢူဝ်ႇၶေႇၶႃႈမႄႈ ဢွၼ်ၵၼ်ၵႂႃႇ ဢွၼ်ၵၼ်ၶိုၼ်းမိူဝ်း ပႃးၵၼ်မိူဝ်း ပႃးၵၼ်မိူဝ်း ပႃးၵၼ်မိူဝ်း။ ၽၢတ်ႇတိၵ်းတိၵ်း ၽၢတ်ႇလိူၺ်ႈလိူၺ်ႈ ၽၢတ်ႇပွႆႇပွႆႇဢိတ်းၼေႃႈ။ ၼႆႉၵေႃႈ ယႃႇပေပၢႆႈဢဝ် သုတ်းၶဝ်ႈႁၢင်ႈၼႆႉဢိတ်း။ ပၢႆႈဢဝ် ႁၢင်ႈၶႅင်ယူႇၼႂ်းၵွင်ႈၵၼ်ၼႃႇ။ ၵွႆးမိုဝ်းၼႃႇ ဢိူဝ်ႈ ၼႃႇ တေဢဝ်တင်းသွင်ဢႃႈ ၸူၵ်းထွင်ႈဢႃႈ ၸူၵ်းထွင်ႈၼၼ်ႉ ဢဝ်ဢွၵ်ႇဢႃႈ ဢိူဝ်ႈ ၽၼ်းၵၼ်ၼႃႇ ဢိူဝ်ႈ ၼႃႇ တေ ၸူမ်းဢဝ်ၶႃႈပီႈၼၼ်ႉၼေႃႈ။ ၵမ်းၼႃႇ ၼိုင်ႈ တဵမ်ဝႆႉၵွၼ်ႇ ၼိုင်ႈ သွင် သၢမ်။ ဢူဝ်ႇၶေႇ ဢူဝ်ႇၶေႇ ၶိုဝ်းသွင်ၵေႃႉပီႈၼွင်ႉၼႆႉ ႁဵတ်းသင်ဝႃႈႁိုဝ်။ ဢိူဝ်ႈ မႃးလႄႈ မႃးလႄႈ မႃးလႄႈ။ ဢိူဝ်ႈ ယင်းၼႃႇ ဢိူဝ်ႈ မႃးလႄႈ မႃးလႄႈ ၵႂႃႇလႄႈ မႃးလႄႈ မႃးလႄႈ ပႆႁွင်ႉႁွင်ႉၼႃႇ ပႆမႃးလႄႈ ႁွင်ႉလႄႈ လႄႈ မႃးဢႅပ်ႇပီႇတိုတ်ႉ။